ၼိူဝ်ႉၵိၼ်ပႃ ဢမ်ႇၵၢဝ်ႇႁႃပေႃႈမႄႈ၊ တိၼ်ယဵပ်ႇမၢၵ်ႇႁိၼ်ႁႄႈ ၵၢဝ်ႇႁႃပေႃႈမႄႈဝႆးဝႆး။ ၵွင်ႈၵေႃႈဢမ်ႇမီးတႃ ပိူၼ်ႈငႃႁူဝ်ၵေႃႈလႆႈ။ ၵႂၢႆးတေႃးၵၼ်ယႃႇယႃႇ မႃႇၼႃႇႁူဝ်တေၼႃႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၶႃႈ ၵဵဝ်ႇၸၵ်း ၵုမ်ႈၶွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်ႇယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶဝ် PAN KAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မႅၼ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၵူႈမိူဝ်ႈၵူႈဝၼ်းၶႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ၼင်ႇၼႆၵေႃႈ တေလႆႈဢဝ်ၸၢတ်ႈသႅင်းတႆး ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႉ ပီႈၸေး ဢယေးယႂ်ႇ ၸိူဝ်ႉၶိူဝ်းတႆး လွင်ႈမူၼ်ႈတူၼ်ႈၸႂ်ပၼ်ပႃး လိူဝ်သေၼၼ်ႉ မဝ်ႇၵႃႈၵဵဝ်ႇၸႃး ပေႃးႁူပ်ႉထူပ်းထုၵ်ႇၺႃး ပဵၼ်ဝၼ်းၽိတ်ႈ မိူဝ်ႈၼႆႉပဵၼ်လိူၼ် 3 လွင်ႈ 13 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ၵူႈဝၼ်းၽိတ်ႈၵေႃႈ တၵ်းတေလႆႈဢဝ်သဵင်ၵွင်မွင်းတႆး လွင်ႈမူၼ်ႈတူၼ်ႈၸႂ်ပၼ် လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး တၢင်းမူၼ်ႈတၢင်းပျေႃႇ တႃဝုၼ်ပုၼ်ႈၽွၼ်း ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ တေဢမ်ႇလႆႈၶီ တေဢမ်ႇလႆႈငဝ် မဝ်ၵေႃႈမေႃႁၢပ်ႇ မေႃဢၢပ်ႇၼမ်ႉၵႂၢမ်း တီႈမၼ်းပဵၼ် ဢေႃးဝႃႇတတြႃး ၵဵဝ်ႇၸႃးယဝ်ႉ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵႂႃႇၼႃႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ လႆႈယူႇယၢၼ်ၵႆယေႃးၵႃႇ တၢင်းၽဵၼ်ၽေးၶဵၼ်ဢၼ်ႇတရႄႇ တေတင်ႈၵေႃႇတင်ႈပုၵ်းတင်ႈလွင်ႈလႂ် ႁႂ်ႈမီးၸႂ်တီႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈႁူပ်ႉထူပ်းၺႃး ဢဝ်မႃးၵဵဝ်ႇၸႃးယဝ်ႉ ႁႂ်ႈၸဵဝ်းဢွင်ႇ ပွင်ႇဝႃႈ တီႈႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တီႈလႆႈႁဵတ်းမႃးႁႃလႆႈ တင်းၽူဝ်တင်းမေး လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ပေႃႈၶမ်းမႄႈၸၢင်း လူင်းဢလၢင်းလွင်ႈလႂ်ၵေႃႈ ႁႂ်ႈလႆႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇတိူင်ႇၵၢဝ်ႇ ၼင်ႇႁိုဝ်တေလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈ ထွမ်ႇၵႂၢမ်းၵႂႃႇၼႃႈ မီးတၢင်းၶတ်းၸႂ် တဵမ်ထူၼ်ႈၸေးၸုင်ႇ ယွၼ်းဢဝ်ဢႃႇယုၽွၼ်းလီ တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်ပၼ်ၵၢမ်ႇ ၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ၶုၵ်းၶူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တၢင်းမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း မီးဝႆႉပၼ်ၸေးၸုင်ႇ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈဢေႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈပိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းထႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈ ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်ႇတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်း တၢင်ႇၵူမ်ႈၵွမ်ႈ ၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ယွၼ်းၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇၵုင်ႇမုၼ် ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၵုင်ႇၵုၼ်းမုၼ်ငဝ်း တႄႇၼင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီးသီဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢၼ်ႇလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ် ၸဵမ်ဢၼ်ပႃႇရမီႇၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႉၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ယွၼ်းၽိတ်ႈယွၼ်းပၢင်း ၵူမ်ႈၵွမ်ႈၼွမ်းဝႆႈ တေႃႇၵူႈၸဝ်ႈၵူႈပႃး ယွၼ်းၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်ဢၼ်ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပိၼေး ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ပီ ၶုၼ်လိူၼ် ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈ ၽီမႅတ်ႈ ၽီသူႇတေႃႇၵွင်းတြႃး ၵူႈတူၼ်ၵူႈပႃး မဝ်ႇၵႃႈ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁွတ်ႈၽႅဝ်ပႃး သြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႈသိူဝ်ႈ 80000 သြႃႇၶွင်ၶဝ်ၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇပွၼ်ႇသွၼ် သြႃႇသွၼ်ပၼ်ၵႃႉၵိၼမေႃး သူၸဝ်ႈ ၵူႈတူၼ်ၵူႈပႃး သြႃႇယႃႈသႄႇသမႃး သြႃႇၸေႃးၵီႇၸီႇဝၵ သြႃႇတူၼ်ႈယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇဢီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈသိုင်ႇထိုင်ၶိင်း သြႃႇပိင်ႇၺႃႇ ဢတ်ႉထရသ သြႃႇပမေႃးၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈၵျၢမ်းထမ်း ၵျၢမ်းတဵၼ်းၵျၢမ်းဢၢင်ႈ ၵျၢမ်းယုတ်ႈၵျၢမ်းယႃ ၵႃႇထၢၼ်ႇဝိၸ တြႃးဝိၸ သေႃးဝဝိၸ ပတဝိၸ ဢၢင်းဝိၸ ၵႃႇထႃႇဝိၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထပ်း ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇလႂ်လူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇတွင်ႇၸၼ်ၸဵတ်းထၢတ်ႈ ၽီပႂ်ႉၼမ်ႉလူင် 505 မႄႈ ၽီပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇလႂ်လူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇတွင်ႇၸၼ်ၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 505 မႄႈ မႁႃႇသမုတ်ႉတရႃႇ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸၢတ်ႈ 84000 ၼၢင်းၽီပႂ်ႉၸွင်ႇၽိူၵ်ႇထီးၶၢဝ် ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမႅတ်ႈ ၽီသူႇတေႃႇၵွင်းတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႈ မီးတၢင်းၵဵဝ်ႇၸႃး ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်ဢၼ်တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ ႁဝ်းၶႃႈ သြႃႇတၵႃႇ သြႃႇတပႄးတပၢၼ်း တီႈလႆႈၶုပ်ႉၵၢၼ်းဝၢၼ်းဝႆႉ ႁဵတ်းဢၢင်ႈသၢင်ႈပွင်ဝႆႉ ၸၢတ်ႈလႂ်ၽၢၼ်လႂ်သေတႃႉၼႆၵေႃႈ ထိုင်ၽွင်းယၢမ်း ၼႃႇလီၵွင်းမွင်းယၢမ်းမျၢတ်ႈယဝ်ႉ ၶႅၼ်းတေႃႈ ၵၢၼ်လီၵွင်းမူးၵုသူဝ်ႇ ဢလူဝ်ႇၸၢတ်ႈပၢၼ်လႂ် လႆႈပဵၼ်ႇ လႆႈမျႃႉ လႆႈထွၵ်ႇ လႆႈမျွၵ်ႈပၼ်ႁဝ်းၶႃႈ သြႃႇတၵႃႇ သြႃႇတပႄးတပၢၼ်း တီႈလႆႈၶုပ်ႉၵၢၼ်းဝၢၼ်းဝႆႉ ၽိတ်ႈပၢင်းႁွတ်ႈၽႅဝ်ထိုင်ယဝ်ႉၼႆၵေႃႈ တႃႇဝုၼ်ႇပုၼ်ႈၽွၼ်း ၼႃႇလီၵွင်းမွင်းယၢမ်း ၸဝ်ႈႁဝ်းၶႃႈ လႆႈမႃးမျၢတ်ႈမႃးထွၵ်ႇ မျွၵ်ႈပၼ်တၢင်းယူႇလီတၢင်းမၢၵ်ႈမီး မျွၵ်ႈပၼ်သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး ပီႈၼွင်ႉဢမျႃးႁဝ်းၶႃႈ ႁႂ်ႈလႆႈမီးလီပဵၼ်ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉတြႃးၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ ပၢၼ်ပဵၼ်ၵူၼ်း လႆႈႁဵတ်းဢၢင်ႈသၢင်ႈပွင် တႃႇၼပႃႇရမီႇ မဝ်ႇၵႃႉၵဵဝ်ႇၸႃး လႆႈၵျၢင်ႉလီၵမ်လီၼႂ်း သီႇလပႃႇရမီႇ သီႇလပႃႇရမီႇ မဝ်ႇၵႃႉၵဵဝ်ႇၸႃး လႆႈၶဝ်ႈၵမ်ႇမထၢၼ်း တႃႇၼပႃႇရမီႇၼၼ်ႉ ယဝ်ႉယႃႇယဝ်ႉၵေႃႈ ႁႂ်ႈလႆႈၶဝ်ႈၵမ်ႇမထၢၼ်း ပဵၼ်ၽႃႇဝၼႃႇပႃႇရမီႇ တီႈၽဵဝ်ႈသဵၼ်ႈတၢင်း ႁဵတ်းဢၢင်ႈသၢင်ႈပွင်ဝႆႉ ထႃႈတႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၵိူတ်ႇယူႇၼႂ်းၵႄႈၵၢင် တီႈမီးတၢင်းၸေႉၸုင်ႇ ဢႃႇယုင်ႇၽွၼ်းလီ ႁၢင်ႈၽၢင်တၢင်းႁၢင်ႈလီ ၵိူတ်ႇပဵၼ်ၵူၼ်းၵေႃႈ ႁႂ်ႈပဵၼ်ၵူၼ်းလီၵူၼ်းလဝ်း ၵၢတ်ႇပဵၼ်ၵူၼ်းႁဝ်း ႁႂ်ႈမီးၸေႉၸုင်ႇ ဢႃႇယုင်ႇတၢင်းၵိၼ်တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ မီးၸေႉၸုင်ႇ ၸဵမ်လူတ်ႉၸဵမ်လႃး ၸဵမ်ၵႃးၸဵမ်လေႃႉ ၸဵမ်တႃႇတီႈတေတေႃႉတေတၢင်ႇ မွင်ၵေႃႉပၢတ်ႉထၼႃႇ ၶႂ်ႈပဵၼ်သၢင်ႇပဵၼ်ၸၢင်း ၵေႃႈႁႂ်ႈလႆႈပဵၼ်သၢင်ႇပဵၼ်ၸၢင်း မွင်ၵေႃႉၶႂ်ႈလူင်းဢလၢင်း ၵေႃႈႁႂ်ႈမီးဢမျၢတ်ႈၼမ်ႉတွၼ်ႈ ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီၵိၼ်ဝၢၼ် မၢၵ်ႈမီးလီၵိၼ် ၵတ်းယဵၼ်တူဝ်တွၼ်း ႁႂ်ႈၶိတ်းတူၵ်းသႂ်ႇလုၵ်ႈသႂ်ႇလၢၼ် ပႆသဵၼ်ႈတၢင်းမႁႃႇမဵတ်ႉတႃႇယႂ်ႇ ၶိုၼ်ႈယႂ်ႇတူဝ်တွၼ်း မီးၸူၵ်ႈမီးလၢပ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်တၼင်းၼူၺ်ႇဢေႃႈ။ ဝၼ်းတိတ်ႉ တီႈ 15 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 3 ပဵၼ်လိူၼ်မႃႉ ၶၢမ်ႇၵူၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းတၼင်းၼူၺ်ႇ တၼင်းလႃႇ။ ၵူၺ်းၼႃႇ ၶႃႈႁဝ်းပဵၼ်ၵူၼ်းတၼင်းၼူၺ်ႇ တၼင်းလႃႇ တေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် လွႆးၵဵဝ်ႇၵဵဝ်ႇ ပိူဝ်ႈပႅတ်ႈ မိူဝ်ႈၽုၵ်ႈၸွင်ႇလီ လီၵူဝ်းၵႆႇတႆႈၼႃႇၶႃႈ။ ယႃႇပေလႆႈၵၢတ်ႇလႆႈၵျႃႉ မိူဝ်ႈၽုၵ်ႈတေပဵၼ်လိူၼ် 3 လပ်း လွႆးၵဵဝ်ႇၵဵဝ်ႇ ပိူဝ်ႈပႅတ်ႈၵၼ်ၶႃႈ တင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၽူႈမီးပၵ်းပိူင်ယိူင်းမၢႆၼၼ်ႉ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈၵၼ်ၶႃႈ။ မိူဝ်ႈၼႆႉ ၸိူဝ်းၸႃႉၵႂႃႇၽိတ်ႈပၢင်း ပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးဝႆႉၵူဝ်းၵႆႇတႆႈပႅတ်ႈ တၼင်းလႃႇ ဝၼ်းၸၼ် တီႈ 16 လိူၼ် 3 လပ်း မိူဝ်ႈၽုၵ်ႈ တႃႇတီႈတေတႆႈဢဝ်ၶိုၼ်းၵျႃႉ သပတေး ဝၼ်းၽတ်း တီႈ 19 လိူၼ် 4 မႂ်ႇၶိုၼ်ႈ 3 ၶမ်ႈ။ မိူဝ်ႈၼႆႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ် ၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 3 ပဵၼ်လိူၼ်ၵိၵ်ႉ တၵ်းတေလႆႈလပ်းၵူပ်ႉၶႃႈ တေလႆႈႁူပ်ႉထူပ်းမိူဝ်ႈၽုၵ်ႈယဝ်ႉ တေပဵၼ်လိူၼ် 3 လပ်း လိူၼ် 3 တေသုတ်းသဵင်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 16 မိူဝ်ႈၽုၵ်ႈၼႆႉယဝ်ႉ။ ပေႃးဝၼ်းဢင်းၵႃႇ တီႈ 17 ၵေႃႈတေယဵၼ်းၵႂႃႇပဵၼ်လိူၼ် 4 မႂ်ႇၶိုၼ်ႈ 1 ၶမ်ႈ ၵေႃႈတေယဵၼ်းၵႂႃႇပဵၼ်ပီမႃႉၶၢမ်ႇ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းဢင်းၵႃႇ။ ပေႃးပဵၼ်လိူၼ် 4 တေပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉၶႃႈ တၢင်းတိမ်ႇလီၼၼ်ႉ ၶိတ်းတူၵ်းသႂ်ႇတီႈၶုမ်ႇတီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႇ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇၶႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈပေႃႈၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉ ႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ပေႃးႁူပ်ႉထူပ်းၺႃး ဝၼ်းပႅတ်ႈ ပႅၵ်ႉသမ်ႉဝႃႈပဵၼ် 13 ၶမ်ႈ ဝၼ်းၽိတ်ႉသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း။ ဝၼ်းပႅတ်ႈ ပေႃးသိုဝ်ႈတၢင်းလိူၼ်မူၼ်း လိူၼ်မူၼ်းႁူၺ်ႈလႂ်ၵေႃႈယဝ်ႉ ဢႃႇၼႃႇလိူၼ်မူၼ်းတႄႉ လႄႇလႂ်ပၢတ်ႇလႂ်ၵေႃႈ ပေႉဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ။ ၵူၺ်းၼႃႇ မိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေတႆႈပႅတ်ႈၵၼ် ဝၼ်းတီႈ 16 လိူၼ် 3 လပ်း တႃႇတီႈတေတႆႈဢဝ်ၶိုၼ်း ၵျႃႉသပတေး ဝၼ်းၽတ်းတီႈ 19 ဝၼ်းလိူၼ် 4 မႂ်ႇၶိုၼ်ႈ 3 ၶမ်ႈ မိူဝ်ႈၼႆႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းပတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇၶႃႈ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆႈသၢင်ႇၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီႇ သြႃႇလီသြႃႇမျၢတ်ႈ တပႄးၼၢင်းပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆးၶႃႈ။ ပၢင်ပွႆးၵိၼ်ယႂ်ႇတၢၼ်းလူင် တေမီးၶိုၼ်ႈ 1 ပီ 1 ပွၵ်ႈ သိုဝ်ႈတၢင်းဝၼ်းတီႈ 3 လိူၼ်မီးၼႃး။ ပီႈၼွင်ႉတႆးႁဝ်း ပီၼႆႉ ႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇၶိုၼ်ႈ 15 ၶမ်ႈ ပဵၼ်လိူၼ် 4 မူၼ်းၶႃႈ။ ၵိုတ်းထႅင်ႈၽၢၵ်ႇလိူၼ်ၵူၺ်း တၼ်းၶိုတ်းယူႇၶႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင် ၶႂ်ႈႁူမ်ႈႁွမ်းပွင် ၶႂ်ႈသၢင်ႈတႃႇၼပႃႇရမီႇၸွမ်း ၵူၼ်းဢမျႃးတင်းၼမ် ၶႂ်ႈၸႃႇၵႃႉတေႃႇၵူၼ်းဢမျႃးတင်းၼမ်ၵေႃႈ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ၵုသူဝ်ႇၽႂ်မၼ်း။ ၽူႈလႂ်သၢင်ႈတႃႇၼ ၽူႈလႂ်ၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း လူႇၵၢပ်ႈဢၢပ်ႈ ၼႂ်းပၢၼ်ၵူၼ်းႁဝ်းၶႃႈ လႆႈဢွၵ်ႇပဵၼ်ႁူင်းတၢၼ်း လႆႈၸႃႇၵႃႉ တၢင်းၵိၼ်တၢင်းယမ်ႉ လႆႈလူႇတူၼ်ႈငိုၼ်း ၶဝ်ႈသၢၼ် သပိတ်ႈသၢင်ႇၵၢၼ်း ၵေႃႈပွင်ႇဝႃႈ ႁဝ်းလႆႈလူင်းဢလၢင်း ႁဵတ်းဢၢင်ႈသၢင်ႈပွင်သၢင်ႈတႃႇၼပႃႇရမီႇ။ ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ႁဝ်းၶႃႈတေလႆႈၵိူတ်ႇယူႇၼႂ်းၵႄႈၵၢင် တေလႆႈယူႇၼႂ်းၵႄႈၵၢင် တီႈမၼ်းမီးတၢင်းၸေႉၸုင်ႇ ဢႃႇယုင်ႇၽွၼ်းလီ တၢင်းၵိၼ်တၢင်းၼုင်ႈ တၢင်းဝႆတၢင်းၵႂႃႇတၢင်းပႆ မၼ်းတေလႆႈယူႇၼႂ်းတၢင်းလွတ်ႈလႅဝ်း ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈလႄႇလႆႈလႄႇ ၶႂ်ႈတႄႇလႆႈတႄႇ ၵႂႃႇၵႂႃႇမႃးမႃး ၸွမ်းၵႃးၸွမ်းလေႃႉ ႁဝ်းမီးတၢင်းၸေႉၸုင်ႇ ဢႃႇယုင်ႇၽွၼ်းလီ ႁဝ်းတေဢမ်ႇလႆႈပဵၼ်ၵူၼ်းၸွၼ်ၵိၼ်ၸွၼ်ယူႇ ၸိူဝ်းၵိၼ်ၸိူဝ်းယူႇ ၵူႈၵိၼ်ၵူႈယူႇ ၸႃႉၸိူဝ်းၼႆႉ မၼ်းၵေႃႈတေၸဵဝ်းယၢၼ်ၵႆၵႂႃႇ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ။ ၶႃႈႁဝ်းပွတ်ႇၸေးလေး ထိုင်လႆႈဢဝ်ပွႆးၵိၼ်ယႂ်ႇတၢၼ်းလူင် ၸႃႉၸိူဝ်းၼႆႉ မွၵ်ႇလၢတ်ႈပၼ်ႁႂ်ႈပီႈၼွင်ႉတႆး လႆႈႁူမ်ႈႁွမ်းပွင်ၵၼ်။ ၵမ်ၸႂ်ၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူၶၢမ်ႇ ယူႇတီႈၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ မွင်ၵေႃႉၶႂ်ႈလူထူၼ်ႈ ၽူဝ်ၶႂ်ႈလူထူၼ်ႈ မေးပဵၼ်ၽူႈသၢၼ်ၶတ်းၶႃႈ။ မၢင်ၵေႃႉ မေးၶႂ်ႈလူႇႁူမ်ႈႁွမ်းပွင်ထူၼ်ႈ ၽူဝ်ပဵၼ်ၽူႈသၢၼ်ၶတ်းၶႃႈ။ မၢင်ၵေႃႉ တင်းၽူဝ်တင်းမေး တင်းၼႃႈႁိူၼ်းတႃယေး ထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ဢဝ် ႁဝ်းၼႅတ်ႈၵႂႃႇလူႇၵူမ်ႈတၼ်းပိူၼ်ႈသူ ပိူၼ်ႈၵေႃႈၼႅတ်ႈႁူမ်ႈႁွမ်းပွင်ၵၼ် ပွင်ဝတ်ႉထုၵမ်ႇ ဢၼ်ၼႆႉ ၵမ်ႇၸေႇတၼႃႇပဵၼ်လႆႈ။ ႁဝ်းမီးႁူဝ်ၸွႆႉတေလူႇ မိူဝ်ႈပဵၼ်ႁူဝ်ပၢၵ်ႇၵေႃႈလႆႈ၊ မီးႁူဝ်ႁဵင်တေလူႇ ပဵၼ်ႁူဝ်လွႆႉၵေႃႈလႆႈ။ မၼ်းပဵၼ်ၼင်ႇၼႆၶႃႈ၊ ၵမ်ႇၸေႇတၼႃႇပဵၼ်လႆႈလူး။ ၵူၺ်းၼႃႇဝႃႈ ပေႃးၶိင်ႇၼႃႇလီၵွင်ႈမွင်းယၢမ်းၼၼ်ႉ သုတ်းသဵင်ႈပူၼ်ႉၵႂႃႇပႅတ်ႈလၢႆလၢႆ ၵေႃႈပွင်ႇဝႃႈ ပၢၼ်ပဵၼ်ၵူၼ်း ၵေႃႈဢမ်ႇလႆႈႁဵတ်းဢၢင်ႈသင်ပွင်ဝႆႉ။ မိူဝ်ႈၼႆႉ ဢမ်ႇႁဵတ်းဝႆႉထႃႈ၊ မိူဝ်းၼႃႈၵေႃႈ ယႃႇပေလႆႈဢထၢင်ႇယႂ်ႇ တႃႇတီႈတေလႆႈလီသေဢွၼ်တၢင်းသေၵဝ်ႇ။ ပီၼႆႉ ဢမ်ႇႁဵတ်းဝႆႉထႃႈ၊ ပီတၢင်းၼႃႈၵေႃႈ ဢမ်ႇလူဝ်ႇလႆႈဢထၢင်ႇယႂ်ႇ။ ၸၢတ်ႈၼႆႉ ဢမ်ႇႁဵတ်းဝႆႉထႃႈ၊ ၸၢတ်ႈတၢင်းၼႃႈၵေႃႈ ဢမ်ႇလူဝ်ႇလႆႈဢထၢင်ႇယႂ်ႇဝႃႈ တႃႇႁဝ်းတေယူႇၼႂ်းၵႄႈၵၢင် တီႈမၼ်းမီးတၢင်းၸေႉၸုင်ႇ ဢႃႇယုၽွၼ်းလီ တီႈႁဝ်းတေလႆႈၸႂ်ႉၸၢမ်ႁပ်ႉၶၢမ်ႇ ၵုသူဝ်ႇလႄႈဢၵုသူဝ်ႇၼၼ်ႉ ၸႂ်ႉလႆႈၸၢမ်လႆႈ တင်းမိူင်းၵူၼ်းလႄႈမိူင်းၽီ။ ၽွၼ်းလီၼၼ်ႉ ၽူႈလႂ်ႁဵတ်း ၽူႈၼၼ်ႉၵေႃႈလႆႈ၊ ၽူႈလႂ်ၶႆႈ ၵေႃႉၼၼ်ႉၵေႃႈတေမီးတၢင်းတီႈတေၺႃး၊ ၽူႈလႂ်မီးတၢင်းၵျူဝ်းၸႃး ၵေႃႉၼၼ်ႉၵေႃႈ တၵ်းတေဢွင်ႇ။ ပွင်ႇဝႃႈ ႁႂ်ႈႁဝ်းၶႃႈၼၼ်ႉ ယူႇၼႂ်းၵႄႈၵၢင် တီႈမီးဢႃႇယုၽွၼ်းလီၸေႉၸုင်ႇ တၢင်းၵိၼ်တၢင်းၼုင်ႈ တၢင်းဝႆတၢင်းၵႂႃႇတၢင်းပႆ။ ပၢၼ်ပဵၼ်ၵူၼ်း ယႃႇပေလႆႈၸွၼ်ၵိၼ်ၸွၼ်ယူႇ ၸိူဝ်းၵိၼ်ၸိူဝ်းယူႇ ၵူႈၵိၼ်ၵူႈယူႇ ၼၼ်ႉၵေႃႈ ပိူဝ်ႈဝႃႈ တႃႇၼပႃႇရမီႇ တီႈလႆႈႁဵတ်းႁၢင်ႈသၢင်ႈပွင်ၶႃႈ။ ဢၼုမေႃးတၼႃႇ သႃႇထုၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ တႃႇတီႈတေလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ပေႃးပဵၼ်တီႈၵၢၼ်တီႈၵျွင်း ႁူမ်ႈႁွမ်းပွင် ဝတ်ႉထုငိုၼ်းလႄႈ ပုၵ်ႉၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ဢေႃႈ ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ၵႃႈသၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ် ဢုပ်ႇဢူဝ်းတိူင်ႇပၢင် တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင် တီႈမၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈ 5 မိၼိတ်ႉ 10 မိၼိတ်ႉၶႃႈ။ ဢမ်ႇပႆႇလႆႈဢုပ်ႇ ဢမ်ႇပႆႇလႆႈတိူင်ႇပၢင် ဢမ်ႇပႆႇလႆႈသပ်းလႅင်း ယႃႇပေၸႂ်လဵၵ်ႉၶေႃးၶူမ်ၶႃႈ။ လၢႆႈၶိင်ႇၼႃႇလီႇၵွင်ႈ မွင်းယၢမ်းဢဝ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇႁူမ်ႈႁွမ်းပွင်လႆႈ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႉၸေႃႇတီႈၼၼ်ႈၶႃႈ တီႈသႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉဢေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း သၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇၶႃႈ တီႈယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇ ႁူမ်ႈႁွမ်းပွင်တီႈမႂ်ႇ တီႈၵျွင်းသီႇၸွမ်တွင်း တီႈသႅင်ႇၵႃႇၽီႇ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈလဵဝ် ၵႂႃႇပုၵ်ႉၸေႃႇႁူမ်ႈႁွမ်းပွင် ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ၸိုဝ်ႈဝႃႈ လၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇၶႃႈ။ လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ဢွၼ်တၢင်းသုတ်း ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶွင်ပဝ်ႇၼိူဝ်ယဝ်ႉ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉၶႃႈ ႁိမ်းသုမ်ႉၽၵ်းတူဝၢၼ်ႈ။ ၵႂၢမ်းၺႃးတွင်ႈထၢမ်ဝႃႈ သႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇ ယူႇတီႈလႂ် တွင်ႈထၢမ်ပိူၼ်ႈယဝ်ႉ ပိူၼ်ႈၵေႃႈတေလၢတ်ႈၼႄပၼ်ၶႃႈ။ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶဝ်ႈမႃး ၼႂ်းပၢင်ပွႆးၵိၼ်ယႂ်ႇတၢၼ်းလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီၶႃႈ ဝၼ်းပိၼ်ႇလၢႆးသၢင်ႈၵၢၼ်း ၼိုင်ႈပီၼိုင်ႈပွၵ်ႈ တႃႇဝုၼ်ႇပုၼ်ႈၽွၼ်း ၵူၼ်းၼႂ်းမိူင်းၶူင်းၵၢင် တေလႆႈသၢင်ႈပႃႇရမီႇ တီႈၽဵဝ်ႈသဵၼ်ႈတၢင်း ႁဵတ်းဝႆႉထႃႈ တႃႇၸၢတ်ႈၼႆႉၸၢတ်ႈၼႃႈ မိူဝ်းၼႆႉမိူဝ်းၼႃႈ ပီႈၼွင်ႉႁဝ်းၶႃႈ။ တႃႇၼတၢင်းလီၶွင် ၸိုဝ်ႈဝႃႈ ၼၢင်းဢွတ်ႉၼီႇ ယဝ်ႉၵေႃႈ ၸၢႆးၵျႃႇ ယဝ်ႉၵေႃႈ ၸၢႆးဢွင်ႇၶမ်း ယဝ်ႉၵေႃႈ ၸၢႆးဝသိၼ်ၶႃႈ လူႇၵၢပ်ႈဢၢပ်ႈ ႁဵတ်းဢၢင်ႈသၢင်ႈ ပွင်တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်း ပုၼ်ႈၼႆႉၵေႃႈ 100 ဝၢတ်ႇ။ တႃႇဝုၼ်ႇပုၼ်ႈၽွၼ်း ဝတ်ႉထုငိုၼ်းထႅင်ႈ ပုၼ်ႈၼိုင်ႈၵေႃႈ လူႇပၼ်ၵေႃႉတီႈပဵၼ်ပေႃႈၸဝ်ႈၵျေးၸူး ၸိုဝ်ႈဝႃႈ ပေႃႈၸရေးမိူင်း ပေႃႈလုင်းၸရေးမိူင်း ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ႁူၵ်းၶၼ် 60 ဝၢတ်ႇ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ထႅင်ႈထူင်ထွင်းၼိုင်ႈၵေႃႈ လူႇၵၢပ်ႈဢၢပ်ႈပၼ် ၵေႃႉတီႈပဵၼ်မႄႈၸဝ်ႈၵျေးၸူး ၸိုဝ်ႈဝႃႈ မႄႈဢိင်ႇၶႃႈ။ ဢၼ်ၼႆႉ ဝတ်ႉထုငိုၼ်းထႅင်ႈ ႁူၵ်းၶၼ် 60 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ မႄႈပႃႈမျႃႉ ပီႈၼွင်ႉဝၢၼ်ႈတႂ်ႈ ဝဵင်းလၢင်းၶိူဝ်း ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် တင်းၼႃႈႁိူၼ်းတႃယေး တင်းၽူဝ်တင်းမေး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁူမ်ၵိၼ်ႁူမ်ႈလူႇႁူမ်ႈလွင်း ပွင်ဝတ်ႉထုငိုၼ်းၶဝ်ႈမႃးထႅင်ႈ ၼိုင်ႈသွင်း 10,000 ပျႃး ႁူမ်ႈႁွမ်းပွင်ဝႆႉတီႈၼၢင်းၼၢင်းလၢင်းၶိူဝ်း။ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ၼၢင်းသႅင်ၼူၼ်း ယဝ်ႉၵေႃႈ လုၵ်ႈၸၢႆးထႃႇဝွၼ်း ၸူဝ်ႈၶၢဝ်းဝဵင်းၵဵင်းမႂ်ႇ ပီႈၼွင်ႉတၢင်းၸၢင်ႉၶဵၼ်ႇ ၸႃႇတိဝဵင်းပၢင်လူင် ဝၢၼ်ႈလူင် တႅမ်ႈမၢႆၽူင်းမႃးပႃး ၸူမ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ပေႃႈလုင်းသေႃး ပူဝ်ႇၶမ်း ပီႈၼူၼ်း ယဝ်ႉၵေႃႈ ၼမ်ႉတၢၼ်ႇၶႃႈ ယူႇတၢင်းသႃႇရပီႇၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 203 ၶၼ် 230 ဝၢတ်ႇ။ လူႇၵၢပ်ႈဢၢပ်ႈပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ႁဝ်းၶႃႈ ႁူမ်ႈႁွမ်းပွင်ထိုင် ပေႃႈၸေးလေးပၢၼ်ၵဝ်ႇသေၵမ်းၶႃႈ။ ထိုင်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၼတၢင်းလီ ၶွင်ၼွင်ႉဢွႆႈ လူႇတၢၼ်းပၼ် ၵေႃႉတီႈပဵၼ်ပေႃႈသၢင်ႇၼႄႇ ယဝ်ႉၵေႃႈ မႄႈၶမ်းဢိင်ႇၶႃႈ မႄႈပႃႈထူၺ်းၶႃႈ ပဵၼ်ဝတ်ႉထုငိုၼ်းမႃးထႅင်ႈ 100 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈလုင်းမိၼ်းၶႃႈ ႁူမ်ႈလူၺ်ႈမွၵ်ႇယၢၵ်ႈ ၶဝ်ႈတႅၵ်ႇ ၽယွင်းတႅင်ႇၶႃႈ ယဝ်ႉၵေႃႈ မႄႈပႃႈၶမ်းမၼ်ႈ ဝဵင်းမိူင်းၼၢႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ဝတ်ႉထုငိုၼ်း 100 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၼ်းၶိုတ်းယူႇၶႃႈ ဝတ်ႉထုငိုၼ်း ၼႃႇမ ၸိုဝ်ႈသဵင် တိုၵ်ႉလႆမႃးၼွင်းမႃး ႁူမ်ႈႁွမ်းပွင် တၼ်းၶိုတ်းယူႇၶႃႈ။ ၼင်ႇႁိုဝ်တေလႆႈမီးၽွင်းယၢမ်း ႁဵတ်းဢၢင်ႈသၢင်ႈပွင် ႁဵတ်းဝႆႉထႃႈ တႃႇၸၢတ်ႈၼႆႉၸၢတ်ႈၼႃႈ မိူဝ်းၼႆႉမိူဝ်းၼႃႈ ႁႂ်ႈၸဝ်ႈတႃႇၼ လႆႈယုၵ်ႉယွင်ႈလႅၵ်ႈလၢႆႈ လႆႈႁဵတ်းဢၢင်ႈသၢင်ႈပွင်ဝႆႉ တႃႇဝုၼ်ႇပုၼ်ႈၽွၼ်း တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ၼႂ်းဝဵင်းၶုၼ်ယူမ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈႁူမ်ႈႁွမ်းပွင်လႆႈ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃဢေႃႈ ၵႂႃႇပုၵ်ႈၸေႃႇႁူမ်ႈႁွမ်းပွင် တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ၵႂႃႇႁူမ်ႈႁွမ်းပွင်ဝႆႉယဝ်ႉၶႃႈ။ ဢၼုမေႃးတၼႃႇ သႃႇထုၶႃႈ။ မႄႈလိမ်းမႄႈတႅင် ၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ႁူမ်ႈႁွမ်းပွင် တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ႁူမ်ႈႁွမ်းပွင်လႆႈ မိူဝ်ႈလဵဝ် ႁဝ်းၶႃႈ ၸူႉတုမ်မႃးပွင်လေႃးဝႆႉ တီႈလဵဝ်ၵူၺ်းၶႃႈ။ ယူႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး ယွၼ်းလိူဝ်ၵႅပ်ႈၼိုင်ႈၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်း ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ ဝႃႈႁႂ်ႈလူး။ ဝၼ်းၼႆႉ တီႈဝတ်ႉၽြႃးသိၼ် ပိုတ်ႇယူႇၵႃႈၶႃႈ။ ဢေႃႈ ပိုတ်ႇဢေႃႈ ပိုတ်ႇဢေႃႈလူး။ ဢေႃႈ ယူႇတၢင်းလႂ်ၵၼ်လႃႇလူး။ ၶႃႈယူႇသႃရၽီးၶႃႈ။ တီႈႁၢင်ႈလူး။ တေၵႂႃႇပူႇၸေႃႇတဵၼ်းၶႃႈဢေႃႈ။ လႆႈ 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 ပူႇၸေႃႇၼႃႈ တႆႈ 8 ဝၼ်းထီႉ 16 တႆႈ 8 ဝၼ်းထီႉ 19 တႆႈဢဝ်ၼႃႈလုၵ်ႈၼႃႈ။ ၶႃႈ ၶႃႈ။ မႂ်ႇသုင် ၶႃႈပဵၼ်ၵူၼ်းလုၵ်ႈဝၼ်းတိတ်ႉၶႃႈ။ လႆႈၶႅမ်ႉၼႃႇလူး။ ဢေႃႈ ဢၼ်မၼ်းမီး လုၵ်ႈပီႈလုၵ်ႈၼွင်ႉမႃးယူႇၸွမ်းလႆႈၶႃႈႁႃႉ ပေႃးၸိူင်ႉၼႆၶႃႈ။ ၶဝ်မႃးဝၼ်းမိူဝ်ႈလႂ်လႃႇ။ ၶဝ်မႃးဝၼ်းထီႉ 10 လိူၼ် 3 မႃးၶႃႈ။ ပဵၼ်ႁၢင်ႈ ပဵၼ်ႁၢင်ႈ ၶိုင်ပွင်ၼႃႈႁိူၼ်းၽႂ်ၼႃႈႁိူၼ်းမၼ်းၼေႃႈ ဢမ်ႇဝႃႈတၢင်းၵိၼ်တၢင်းယမ်ႉတၢင်းယူႇ ယူႇႁိမ်းႁွမ်းၸမ်ၵၼ်လႆႈၼႃႈ။ ၶႃႈ ၶႃႈ။ ႁၵ်ႉၵၼ်မဵတ်ႉတႃႇယူႇလူၺ်ႈၵၼ် ဢၼ်လႂ်လီၸွႆႈထႅမ်ၵမ်ႉထွၵ်ႈ ဢမ်ႇလီပႂ်ႉထႃႈၵိၼ်ၵၼ်ၼေႃႈ။ ၶႃႈ ၶႃႈ။ မႂ်ႇသုင်။ ၸူမ်းၶႃႈ။ မႂ်ႇသုင်ၶႃႈ။ ၶႃႈ ၶႃႈတေႁူမ်ႈႁွမ်းၸွမ်းပေႃးၸၼီႉၶႃႈဢေႃႈ။ ဢူဝ်ႈ ဢၼုမေႃးတၼႃႇ သႃႇထု ၶိုၼ်ႈယႂ်ႇတူဝ်းတွၼ်း ၶႃႈ မၢၵ်ႇမီးလီပဵၼ် ၵတ်းယဵၼ်သိူဝ်းသႃႇသေၵမ်းၶႃႈ။ ၶႃႈ မႂ်ႇသုင်ၶႃႈ ႁႂ်ႈလႆႈယူႇၵိၼ်ဝၢၼ်ၶႃႈ။ ၶႃႈ ဢေႃႈၶႃႈလုၵ်ႈ။ ပေႃးတႆႈ 8 မၼ်း ဝၼ်းလႂ်လႃႇၶႃႈလီ။ တၼင်းလႃႇ ဝၼ်းၸၼ် ထီႉ 16 မိူဝ်ႈၽုၵ်ႈဢေႃႈလုၵ်ႈ။ ဢေႃႈ ၸေႈၶၢဝ် ၸေႈၽိူၵ်ႇ ဝႆႉတၢင်းလႂ်ၶႃႈ။ ၸေႈၽိူၵ်ႇဝႆႉၽၢႆႇၶႂႃ ၸေႈလိူင်ဝႆႉၽၢႆႇသၢႆႉဢေႃႈ။ ဢေႃႈ ၶႃႈ ဝႃႈဝၼ်းတႆႈဢဝ်ၶႃႈလူး။ တႆႈဢဝ် ၵျႃႇသပတေး ဝၼ်းၽတ်း ထီႉ 19 ဢေႃႈ။ ဢေႃႈ ၶႃႈ။ လိူၼ် 4 မႂ်ႇ လိူၼ် 4 မႂ်ႇ ၶိုၼ်ႈ 3 ၶမ်ႈၼႃႈလုၵ်ႈၼႃႈ။ ဢေႃႈၶႃႈ ၸဝ်ႈၶႃႈ။ ပုၵ်ႉၸေႃႇလႂ်မႃးလုၵ်ႈ။ ဢေႃႈၶႃႈ ပႂ်ႉပုၵ်ႉၸေႃႇတီႈဝတ်ႉပႃႇလႅတ်ႇၶႃႈ တီႈမႄႈဝၢင်းၶႃႈ။ ဢေႃႈ တီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ်ၼႄႇ။ ၸႂ်ႈၶႃႈ။ ၸႂ်ႈ ၸႂ်ႈ ၵူဝ်းၵႆႇတႃႇယူႇလီမၢၵ်ႈမီးၼႃႈလုၵ်ႈ။ ဢေႃႈၶႃႈ ၸူမ်းၶႃႈ။ ၸူမ်းၶႃႈလုၵ်ႈ။ ဢေႃႈၶႃႈ ပေႃႈ ၶႃႈၵေႃႈ ႁူႉၵၼ်ငိုၼ်းမႃးၶႃႈ ပေႃႈၸေးလေး။ ဢူဝ်ႈ သႃႇထု ဢၼုမေႃးတၼႃႇၶႃႈ။ ႁူမ်ႈႁွမ်းပွင်တီႈလႂ်လႃႇလုၵ်ႈ။ ၶႃႈ ၵေႃႈပွင်တီႈဝဵင်းၵုမ်ၵၢမ်း ဝဵင်းၵုမ်ၵၢမ်းၶႃႈဢေႃႈ။ ၶႃႈ တီႈၵႂႃႇမႃး ၵေႃႈမႃးထိုင်မိူဝ်ႈလဵဝ်ၼႆႉၶႃႈပေႃႈ။ လူဝ်ႇ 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 သႃႇထု ဢၼုမေႃးတၼႃႇလုၵ်ႈ။ ၶိုၼ်ႈယႂ်ႇတူဝ်းတွၼ်း ယူႇလီမၢၵ်ႈမီး မီးၸူၵ်ႈမီးလၢပ်ႈၼႃႈလုၵ်ႈၼႃႈ။ ၶႃႈ တေဝႃႈၶႃႈ လူႇပၼ်မႄႈႁဝ်း ႁႂ်ႈၵၢင်ႈပေႃႈႁဝ်းၶႃႈ ႁႅမ်ၼႂ်းၵူပ်ႉၶူဝ်းၶႃႈဢေႃႈ။ လီ လီၼႃႈလုၵ်ႈ ၼႆႉၼႃႈလုၵ်ႈ။ တေၶႃႈ ဢမ်ႇလႆႈၶဵၼ်ၸိုဝ်ႈမၼ်းပေႃႈ တေဝႃႈၶႃႈ ဢမ်ႇမေႃၼင်သိုဝ်ႈယၢင်ႇမဵဝ်းၶႃႈ။ လီ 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 ဢၼုမေႃးတၼႃႇ သႃႇထုလုၵ်ႈ တီႈလႆႈလူႇၵၢပ်ႈဢၢပ်ႈပၼ်ၼႃႈလုၵ်ႈၼႃႈ။ ၸႃႇတိမိူင်းလႂ်လႃႇၼႆႉလုၵ်ႈ ၸႃႇတိမိူင်းလႂ်လုၵ်ႈ။ ၶႃႈ ၶႃႈ ယူႇၶူဝ်လမ်ဢေႃႈ။ တီႈၶူဝ်ၼွင်ၶူဝ်လမ်ၼေႃႈ။ ဢေႃႈ ၶႃႈ ယူႇၶူဝ်လမ် တႄႇမိူဝ်ႈလဵဝ်တႄႉၶႃႈ ယူႇသၼ်ၵမ်ႇပႅင် သၼ်ၵၢင်ၼိူဝ်ၼႆႉၼႄႇ။ လႆႈ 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 ဢၼုမေႃးတၼႃႇ သႃႇထု ၶိုၼ်ႈယႂ်ႇတူဝ်းတွၼ်းသေၵမ်းၶႃႈၼႃႈလုၵ်ႈၼႃႈ။ ဢေႃႈၶႃႈ ၶႃႈ ယၢမ်ႈလူႇယၢမ်ႈႁွမ်းမႃးၸွမ်းပေႃႈၶဝ်လၢႆပီၼႃႇ 3 4 5 ပီယဝ်ႉၶႃႈဢေႃႈ။ လီ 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 လုၵ်ႈ ၵူၼ်းမီးၵုသူဝ်ႇ တေလႆႈသၢင်ႈၵုသူဝ်ႇ တႃႇတီႈႁဝ်းလႆႈႁဵတ်းဝႆႉ ထႃႈတႃႇၸၢတ်ႈၼႆႉၸၢတ်ႈၼႃႈၼေႃႈ မိူဝ်ႈၼႆႉမိူဝ်းၼႃႈၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီ သႃႇထု ဢၼုမေႃးတၼႃႇလုၵ်ႈ။ ၶႃႈ သႃႇထု သႃႇထုၶႃႈပေႃႈ။ သုင်ၶႃႈ။ ဢေႃႈ ႁႄႇလူဝ်ႇၶႃႈ ပေႃႈႁၵ်ႉၶႃႈ ယွၼ်းဢုပ်ႇပေႃႈဢိတ်းၶႃႈၼေႃႈ။ လွင်ႈသင်ၶႃႈလႃႇ။ ဢၼ်ၼၼ်ႉ ၶႃႈတေတႆႈပၼ်တဵၼ်းလုၵ်ႈၶႃႈ ၵွင်ဝၼ်းပုတ်ႉ ၵွင်ဝၼ်းၸၼ်ၼႆၶႃႈဢေႃႈ။ ဢေႃႈၶႃႈ တႆႈ 8 ဝၼ်းထီႉ 16 မိူဝ်ႈၽုၵ်ႈၶႅမ်ႉၼႃႇၼေႃႈ။ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ လႅမ်ႈၸေႈၽိူၵ်ႇဝႆႉၽၢႆႇၶႂႃၼႃႇ။ လႆႈယူႇၵၢင်ၼႂ် တႆႈၵၢင်ၼႂ်ယူႇ လႆႈယူႇၵၢင်ၶမ်ႈ တႆႈၵၢင်ၶမ်ႈၼေႃႈ။ ၵႂႃႇပုၵ်ႉၸေႃႇတီႈလႂ်မႃးၶႃႈလႃႇ။ ၵႂႃႇဢဝ်ပဵင်းလူင်ဢေႃႈ။ တီႈပဵင်းလူင်ၼႆၶႃႈၼေႃႈ။ ဢေႃႈၶႃႈ ၵူဝ်းၵႆႇတႆႈ ၸွင်ႇၶဝ်ယူႇတီႈႁိူၼ်းၼႆႁိုဝ် ၵေႃႈဝႃႈယူႇတီႈလႂ်။ ယူႇၶႃႈ ၶဝ်မီးၵွင်ႈ မီးၵုင်းထဵပ်ႈ ၵွင်ႈမီးၵဵင်းမႆႇဢေႃႈ။ ဢေႃႈ ဢေႃႈၶႃႈ သိူဝ်ႈၶဝ်ၸွင်ႇမီးၼၼ်ႉ သိူဝ်ႈတီႈၶဝ်ယၢမ်ႈသႂ်ႇၵူႈပွၵ်ႈၼၼ်ႉ။ မီးဢေႃႈ။ မီး ဢဝ်သိူဝ်ႈၶဝ်လွႆးၼမ်ႉမၢၵ်ႇၶွၼ်ႇမႃးႁၼ်ပၼ်ဢိတ်းၼိုင်ႈၼႃႈ။ ဢေႃႈ ဢေႃႈၶႃႈ။ ဢဝ်လွႆးၼမ်ႉမၢၵ်ႇၶွၼ်ႇမႃးႁၼ်ပၼ်ၼေႃႈ။ ဢေႃႈ ဢၼ် ဢေႃႈ ၵွင်ႈဝၼ်းၸၼ် ၵွင်ႈဝၼ်းပုတ်ႉၼႆၶႃႈၼႃႈ။ ၶႅမ်ႉလီၼႃႇၶႃႈ။ သွင်ၵေႃႉၼႆႉ ႁႂ်ႈၶဝ်ၵႆႉတိူင်ႇပၢင်ႇၵၼ်ၼႃႈ။ မၼ်းပဵၼ်ၵုသူဝ်ႇၵဝ်ႇပၢၼ်ဢွၼ် ၶဝ်သူးတွင်းတိူင်ႇၵၼ်မႃး လႆႈၵိူတ်ႇမႃးပဵၼ်ပီႈပဵၼ်ၼွင်ႉၵၼ်ၼႃႈ။ ဢေႃႈ ဢၼ်ပေႃးတႆႈဢဝ် ဢၼ်တႆႈဢဝ်ဝၼ်းလႂ်ၶႃႈပေႃႈ။ ၵျႃႇသပတေး ဝၼ်းၽတ်း ထီႉ 19 ၶႃႈ လိူၼ် 4 မႂ်ႇၶိုၼ်ႈ 3 ၶမ်ႈၶႃႈဢေႃႈ။ ဢေႃႈ။ ဢေႃႈၶႃႈ။ ဢေႃႈၶႃႈ ၸူမ်းဢေႃႈၶႃႈ ၼႃႈပေႃႈၼႃႈ။ ဢေႃႈၶႃႈ ယိၼ်းလီမႂ်ႇသုင်ၶႃႈ။ ဢေႃႈ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ၸူမ်းၸွမ်း ၵူမ်ႈၵွမ်ႈ ၼွမ်းဝႆႈ မႂ်ႇသုင် ႁူမ်ၸူမ်း ႁပ်ႉတွၼ်ႈ ၶွပ်ႈၶုၼ်း မုၼ်တၢင်း ၽတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ၵႂႃႇႁူမ်ႈႁွမ်းပွင် ယဝ်ႉၵေႃႈ ပုၵ်ႈၸွၵ်ႇၵူဝ်းၵႂၢႆႇလႆႈ ဝတ်ႉထုငိုၼ်း ၼႅတ်ႈႁွမ်းၶႃႈ ၼႅတ်ႈႁူမ်ႈႁွမ်းပွင် ၵမ်ႉၵူမ်ႈတၼ်းၶိုတ်းပိူၼ်ႈ မိူဝ်ႈၼႆႉပဵၼ်ဝၼ်းတီႈ 15 ယဝ်ႉ။ ယဝ်ႉၵေႃႈ လိူၼ် 3 တေလပ်းမိူဝ်ႈၽုၵ်ႈယဝ်ႉ တေလူၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၼႂ်းဝၼ်းလိူၼ် 4 မူၼ်း ဝၼ်းဢင်းၵၢၼ်း တီႈ 3 လိူၼ်မီးၼႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸွၵ်ႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၶႃႈ။ ပီႈၼွင်ႉတၢင်းဢိူင်ႇတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸွၵ်ႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႈၸွၵ်ႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈ ပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃႈ ပၢင်ၵမ်ႉၵေႃႇ မႃးပုၵ်ႈၸွၵ်ႇ ႁူမ်ႈႁွမ်းပွင်လႆႈ တီႈသႅင်ႇၸိၼ်ႉၸႅင်ႈၸေႈ ၼႂ်းဝဵင်းပဵင်းလူင်ၶႃႈ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸွၵ်ႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမူင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈ ၸိူဝ်းၼႆႉၶႃႈ မႃးပုၵ်ႈၸွၵ်ႇ ႁူမ်ႈႁွမ်းပွင် တီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸွၵ်ႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈ ၶွင်သဵၼ်ႈတၢင်း ၸူဝ်ႈၵႅပ်ႉၸူဝ်ႈၵမ်းၶႃႈ။ ၵႂၢမ်းၺႃးၵေႃႈ တွင်ႈထၢမ် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႆႈ သႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတွင်ႈထၢမ် တီႈပဵၼ်ပီမႃႉၶမ်း ၼႂ်းပီၵေႃးၸႃႇ 1387 ၶုၼႆႉၶႃႈၼေႃႈ။ တိုၵ်ႉပဵၼ်ပီမႃႉၶမ်း ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢင်းၵႃႇလႄႈ ၸၼေႇ ၸႃႉၸိူဝ်းၼႆႉၶႃႈ။ ထိုင်ၽွင်းယၢမ်းလိူၼ်လပ်းမႃး ပိူၼ်ႈတေလႄႇၵၼ်တႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈလႄႈ ၽူႈမီးၵၢမ်ႇၸႃႇတႃႇဝႃႇသၼႃႇ ဢူၼ်ႈပိူဝ်ႉ တူၵ်းတၢင်းလူႉတၢင်းသုမ်း တူၵ်းတၢင်းယၢပ်ႇတူဝ်ယၢပ်ႇၸႂ် မႆႈတူဝ်မႆႈၸႂ် မႆႈတၢင်းၼွၵ်ႈမဝ်ႇၵႃး မႆႈတၢင်းပႃးၼိူဝ်မၢၵ်ႇႁူဝ်ၸႂ်ထႅင်ႈ တၢင်းတုၵ်ႉၶယၢပ်ႇၵိၼ်း ႁူမ်ႇႁိူတ်ႇႁၢင်ႈႁႅင်ႈ မီးၵေႃႉမႃးထၢပ်ႈထႅင်ႈပၼ်ယူႇတႃႇသေႇ။ တႃႇတီႈတေလႆႈၶျၢမ်းသႃႇတူဝ်ၸႂ်ပၢႆးဝူၼ်ႉ ပေႃးဢမ်ႇမီးႁေပွၵ်ႈ ငိုၼ်းၶမ်းႁဵတ်းမႃးႁႃလႆႈ ၵုမ်ႇလႆႈ ဢလူဝ်းလူဝ်း ငိုၼ်းၶမ်းတမ်ႇပႆႇလႆႈၶဝ်ႈႁိူၼ်းႁေပွၵ်ႈ တႃႇတီႈတေလႆႈၼွၼ်းၵွတ်ႇငိုၼ်းႁေ ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ပေႃးဢမ်ႇပဵၼ်လႆႈမိူၼ်ၼင်ႇပိူၼ်ႈႁေပွၵ်ႈ ၸႃႉၸိူဝ်းၼႆႉ ထိုင်လိူၼ်လပ်းမႃး ပိူၼ်ႈလႄႇၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈလႄႈ ၶိင်းသထေး ၼၢႆးသထေး ၽူဝ်မေး တီႈပိူၼ်ႈလီဢၢႆတေႃႇတၢင်းၵျၢင်ႉလီၵမ်လီၼၼ်ႉတႄႉ လႄႇလႂ်ပၢတ်ႈလႂ် ပိူၼ်ႈတႆႈပႅတ်ႈတႃႇသေႇ ဢမ်ႇဝႃႈလိူၼ်လပ်း ဢမ်ႇဝႃႈလိူၼ်မူၼ်း ပိူၼ်ႈတႆႈယူႇတႃႇသေႇ လိူၼ်သၢမ်ပၢတ်ႈႁႃႈပၢတ်ႈ ငဝ်ႈလိူၼ်ၵၢင် လိူၼ်ပၢႆလိူၼ် လိူၼ်မူၼ်း လိူၼ်လပ်း ပိူၼ်ႈၸၢတ်ႈၵျႃႇ ႁဵတ်းႁႂ်ႈၵၢမ်ႇၸႃႇတႃႇဝႃႇသၼႃႇပိူၼ်ႈ ႁိူဝ်ႈႁိူင်းပိူင်းသႂ် ယူႇၼႂ်းၵႄႈၵၢင်သၽႃႇဝလႂ် ၵွပ်ႈပိူဝ်ႈၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇသႅင် ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်ၵၢမ်ႇၸႃႇတႃႇဝႃႇသၼႃႇပိူၼ်ႈ ပိူၼ်ႈၵေႃႈလႆႈယူႇလီမၢၵ်ႈမီး ပိူၼ်ႈၵေႃႈ တင်းၽူဝ်တင်းမေးယူႇလူၺ်ႈၵၼ် ဢမ်ႇလႆႈမေႃးမေးၵၼ် လႆႈၸႂ်ႉၸၢမ်ႇၽူဝ် လႆႈၵိၼ်မေး လႆႈၵိၼ်ၽူဝ် လႆႈၼုင်ႈမေး လႆႈၼုင်ႈ မေးလႆႈလႄႇ ၽူဝ်လႆႈလႄႇ ၽူဝ်လႆႈတႄႇ မေးလႆႈယူႇ မၼ်းပဵၼ်ပုၼ်ႈၽွၼ်းလီတေႃႇၵၼ်ၼင်ႇၼႆၶႃႈ။ ၵူၺ်းၼႃႇ မၢင်ၵေႃႉ ဝႃႇသၼႃႇဢမ်ႇထိုၵ်ႈ ၵုသူဝ်ႇဢမ်ႇပႆႇထိုင် တေၵႂႃႇပုၵ်ႉၸွၵ်ႇ ၵဝ်လီဢၢႆပိူၼ်ႈၼႃႇၵဝ် ပၢၼ်မိူဝ်ႈလဵဝ်ၼႆႉ ပိူၼ်ႈပေႃးဢုပ်ႇၼႃႇ ဢုပ်ႇတီႈလႂ်ယူႇတီႈလႂ် ပိူၼ်ႈပေႃးတွႆႇသၢႆမၢႆၽူင်းလႆႈ ႁၼ်ၼႃႈႁၼ်တႃ ဢုပ်ႇၵၼ်လႆႈယဝ်ႉ ၵဝ်တိုၵ်ႉမႃးတေတႆႈတဵၼ်းတႆႈဢၢင်းယူႇ ၵေႃႈယဝ်ႉမၼ်းလႃႈ။ ၸႃႉၸိူဝ်းၼႆႉ ၽူႈႁဵတ်းဝူတ်ႈႁဵတ်းၵၢမ်ႇ တိုၵ်ႉမႃးသၢၼ်ၶတ်းႁႄႉၵင်ႈယူႇ ဢမ်ႇႁႂ်ႈလႆႈၵူဝ်းၵႂၢႆး တူၺ်းဢဝ်ၶႃႈ။ ၸႃႉၸိူဝ်းၼႆႉၵေႃႈ မိူဝ်းၼႃႈၵေႃႈ တေပဵၼ်ၽူႈတူၵ်းလိုၼ်းၶႃႈၼေႃႈ။ ၸိူဝ်းၸႃႉပိူၼ်ႈၼပ်ႉယမ်ၵူဝ်းၵႂၢႆးဢွၼ်တၢင်းၵေႃႈ တူၺ်းဢဝ်ၶႃႈ။ မိူဝ်ႈလဵဝ် ပိူၼ်ႈပေႃးမီးႁိူၼ်းမီးယေး ၽူဝ်မေးပိူၼ်ႈပေႃးမီး ၵႃးဢမ်ႇႁူႉမီးၵႃႈလၢႆလမ်း ၶမ်းဢမ်ႇႁူႉမီးၵႃႈလၢႆၵျၢပ်ႈ ၵႂႃႇတၢင်းလႂ်ၵေႃႈ ပိူၼ်ႈဢၢပ်ႈပၼ်ၼႃႈၵၢၼ် တၢင်းယူႇတၢင်း တီႈၵိၼ်တီႈၼွၼ်းတီႈၵွၼ်းၵေႃႈ မီးၸေႉၸုင်ၵၼ် တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉတေၸွမ်းၶဝ်ႈမႃး ၸိူဝ်းၸႃႉၵိူတ်ႇပီၼူ ပီမႃႉ ပီပၢင်တၢႆး ပီၵႆႇ ဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတႃႁူး ဝၼ်းပုတ်ႉၵၢင်ဝၼ်း ဝၼ်းသွၵ်ႉၵျႃႇ ၸႃႉၸိူဝ်းၼႆႉၶႃႈ တေယဵၼ်းၵႂႃႇပဵၼ်ပီမႃႉၶၢမ်ႇၼႆလႄႈ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း တေပဵၼ်ပုၼ်ႈၽွၼ်းလီၶႃႈ။ လိူၼ် 3 လပ်း တႆႈ 8၊ လိူၼ် 4 မႂ်ႇ 3 ၶမ်ႈ တႆႈဢဝ်ၶႃႈ၊ 16 တႆႈ 8၊ 19 တႆႈဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ႁူမ်ႈႁွမ်းပွင်လႆႈ ၼႂ်းဝဵင်းၵေႃႈ ၵႂႃႇတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီႇၼူၼ်း ၼၢင်းသီႇၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ငိူင်ႉဝႄႈၶႃႈ လွင်ႈသီလူတ်ႉလႃး ၵႃးၶီႇ ထူင်ပႅၵ်ႉ တိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼုင်ႈၶူဝ်းလဵင်းႁၢင်ႈၶိူင်ႈ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၵေႃႈ လႄႉၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႉၵၼ်သုင်းသွင်ၸႂ် သီလႅင် လႅင်ၼုမ်ႇလႅင်ထဝ်ႈၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်ၼမ်လိူင်လၢႆ လႄႉၵၼ်သုင်းသွင်ၸႂ် သီၶၢဝ် သီၶၢဝ်ထဝ်ႈ သီလမ် မႅတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ၸႂ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈ သီၶမ်းၶႃႈ။ ပေႃးပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈဢေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ႁူမ်ႈႁွမ်းပွင် ဝုတ်ႉထုငိုၼ်းလႄႈ ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈၶႃႈ ယူႇတၢင်းလၢၼ်ႉ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ ဝဵင်းၵဵင်းႁၢႆးၶႃႈဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ်ႈ ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းလႆႈတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃးသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉဝႃႈ ၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းလႆႈတီႈၼၼ်ႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸုၵ်း သိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ တၼင်းလႃႇ ဝၼ်းၸၼ် ထီႉ 16 လိူၼ် 3 လပ်းၼႆႉ ဢမ်ႇလီၼုင်ႈၶူဝ်းလဵင်းသီလႅင်ၶႃႈ ငိူင်ႉဝႄႈၶႃႈ။ ၼုင်ႈၶူဝ်းလဵင်းသီၶဵဝ် သီလိူင် သီၶွင်ႇ သီၶၢဝ် မူၼ်ႈထဝ်ႈမူၼ်ႈၼုမ်ႇ သွမ်ႇထဝ်ႈသွမ်ႇၼုမ်ႇ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄႇၶျႃႇ ႁဵတ်းၵႅင်ႈၼွၼ်းလူင်းၼႂ်းတီႈၼွၼ်း ၸွင်ႇၵွႆႈလုၵ်ႉၶိုၼ်ႈမႃး ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ဢွၵ်ႇတၢင်းၼႃႈႁိူၼ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၺႃးဝၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ တေတႆႈပႅတ်ႈၶႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၶႂ်ႈတွင်ႈထၢမ်တိူင်ႇပၢင်ႇ ဢုပ်ႇဢူဝ်းတိူင်ႇပၢင်ႇလႆႈ တီႈမၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇဢေႃႈ။ ပီႈၼွင်ႉမိူင်းတႆးၵေႃႈ တႆႈပႅတ်ႈၵၼ် ဝၼ်းမိူဝ်ႈၽုၵ်ႈၶႃႈ 16 တႆႈ 8 လိူၼ် 3 လပ်း 19 လိူၼ် 4 မႂ်ႇၶိုၼ်ႈ 3 ၶမ်ႈ တႆႈဢဝ်ၶႃႈ။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶၢမ်ႈမိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈဝဵင်းလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶဝ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၢၼ်ႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 16 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ်သၢမ်လွင်ႈ 14 ၶမ်ႈ ပဵၼ်ဝၼ်းလိူၼ်သၢမ်လပ်း ဝၼ်းသိၼ်ဝၼ်းၽြႃး တေလႆႈဝႆႈၽြႃး ႁပ်ႉၶမ်ႈတုင်းသုင်း သွင်ထပ်ႉ ထႅင်ႈပိၼ်ႇၸသီႇလ ႁႃႈပႃး ၵဵဝ်ႇၸႃး ထွမ်ႇလိၵ်ႈထွမ်ႇတြႃး ၸွမ်းၵၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ။ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလီယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ပဵၼ်ဝၼ်းလိူၼ်လပ်း ၶိူဝ်းတႆးႁဝ်း ပိူၼ်ႈလႄႇဢမ်ႇလီ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ တၢင်းလီတၢင်းမျၢတ်ႈယူႇယဝ်ႉ။ ၵူၺ်းၼႃႇ ပိူၼ်ႈတေလႄႇၵၼ် ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ဢၼ်လႂ်တီႈႁဝ်းမီးတၢင်းၼႃႈလူ တီႈပဵၼ်ဢၵုသူဝ်ႇ တီႈယၢမ်ႈယူႇၼႂ်းၵႃႇယ ဝၸီႇ မၼေႃးၵၢမ်ႇ မႃးသၢၼ်ၶတ်းတၢင်းယူႇလီမၢၵ်ႈမီး တၢင်းႁဵတ်းဢၢင်ႈသၢင်ႈပွင်ၶွင်ႁဝ်း ပိူၼ်ႈတေၶတ်းသီသုၵ်ႈသူၺ်ႇလၢင်ႉ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် လွႆးပႅတ်ႈ သုၵ်ႈပႅတ်ႈ သီပႅတ်ႈ ထူၺ်ႈပႅတ်ႈ ထွႆပႅတ်ႈ တၢင်းတဵမ်လီ ၵူႈသမ်ႇၵူႈလွင်ႈ ႁႂ်ႈမၼ်းလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ။ မိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ တၢင်းတိမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီလူင်းဢလၢင်း ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉမၼ်းၼမ်ႉလူင် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇသၢမ် မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်း ႁွင်ႉၶႂၼ်ၶႂၼ်ပႆမႃး ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးလႄႈမိူင်းထႆး မိူဝ်ႈၽုၵ်ႈၼႆႉ တႆႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဝၼ်းမိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၶႂ်ႈလႆႈတၢင်းယူႇလီၵေႃႈ ႁႂ်ႈလႆႈၸဵဝ်းလႆႈႁူပ်ႉထူပ်းၺႃး လူၺ်ႈလူၺ်ႈတၢင်းယူႇလီ၊ ၶႂ်ႈလႆႈတၢင်းမၢၵ်ႈမီးၼႆၵေႃႈ ႁႂ်ႈမၢၵ်ႈမီးၸဵမ်ဢၼ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး၊ ၶႂ်ႈလႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးၼႆၵေႃႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး ၼင်ႇၵၢၼ်ၼႃႈႁိူၼ်းၶိုၼ်ႈယႂ်ႇ တူဝ်တွၼ်း ဝၵ်းပၢၵ်ႇသၢႆႉၵေႃႈ ႁႂ်ႈၸဵဝ်းမႃး၊ ဝၵ်းပၢၵ်ႇၶႂႃၵေႃႈ ႁႂ်ႈၸဵဝ်းတဝ်ႈ၊ ၶဝ်ႈၵေႃႈ ႁႂ်ႈၶိုၼ်ႈ ငိုၼ်းၵေႃႈ ႁႂ်ႈၼမ် ၶမ်းၵေႃႈ ႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁပ်ႉ ၶၢမ်ႇတုင်းသုင်းသွင်ႇဢဝ် တၢင်းယူႇလီမၢၵ်ႈမီး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ်တေႃႇပေႃး ႁႂ်ႈလႆႈပဵၼ်ၸွင်ႈၽိူၵ်ႇ တီႈငမ်းမုင်းငမ်းပၼ်လုၵ်ႈလၢၼ် ၶိုၼ်ႈယႂ်ႇတူဝ်တွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢွင်ႇယႃႇဢွင်ႇၵျွင်း ၵတ်းမွင်ပုင်ႇၵွင်ပႆ